မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 3 လိူၼ်သႅပ်ႇထႅမ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်း ၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း ၶိုတ်းတၼ်း ၼႂ်းမိူင်း ငဝ်းလၢႆးတူဝ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ KNLA ၶဝ်ႈတိုၵ်းသိမ်း တပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးၼႂ်းၼႃႈလိၼ် ၵုမ်းၵမ် KNU တပ်ႉၸုမ်း 5။ ဝၼ်းထီႉ 2 လိူၼ်သႅပ်ႇထႅမ်ႇပႃႇ ပီ 2022 သိုဝ်ႇၶၢဝ်ႇ The Green Force ဢွၵ်ႇၶၢဝ်ႇဝႆႉဝႃႈ KNLA ၶဝ်ႈတိုၵ်းသိမ်း တပ်ႉပၢင်သဝ်းသိုၵ်းမၢၼ်ႈ တီႈတပ်ႉၽေႃႇလူႉ ၼႂ်းၼႃႈလိၼ်ၵေႃႇတူႇလႄႇ ၸႄႈတွၼ်ႈမူႇတေႃႇ ၼႂ်းၼႃႈလိၼ်ဢုပ်ႉပိူင်ႇ တပ်ႉၸုမ်း 5 သေ သိမ်းလႆႈၶိူင်ႈၵွင်ႈမၢၵ်ႇမိုဝ်း ၸိုၼ်းယၢမ်း ၶွင်ၶွင်ႇသီႇသိုၵ်းမၢၼ်ႈ တင်းၼမ်ဝႃႈၼႆ။ ယၢမ်းၵၢင်ၶမ်ႈ မိူဝ်ႈဝႃးၼႆႉ ၽူႈသိုဝ်ႇၶၢဝ်ႇယၢင်း KNLA ၶဝ် ၶဝ်ႈတိုၵ်းသိမ်းလႆႈ တပ်ႉပၢင်သဝ်းယဝ်ႉ သိမ်းပႃးထႅင်ႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်း ၶွင်ၶွင်ႇသီႇသိုၵ်းမၢၼ်ႈ တင်းၼမ်တင်းလၢႆဝႃႈၼင်ႇၼႆ။ ငဝ်းလၢႆးပၢင်တိုၵ်းတႄႉ ၵဝ်ႈလႆႈႁူႉ ၽူႈၶဝ်ႈၸုမ်းၽၢႆႇၶွင်ႇသီႇသိုၵ်းမၢၼ်ႈ မီးလွင်ႈလူႉသုမ်းမၢတ်ႇၸဵပ်း တင်းၼမ်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈဢၼ်ဝႃႈ KNLA ၶဝ်ႈတိုၵ်းသိမ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈၼႆႉတႄႉ ၽၢႆႇ KNLA တႄႉ ဢမ်ႇပႆႇလႆႈပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸုမ်းပျီႇတူႉၸိတ်ႉလၢဝ်ႉၵၢႆႇ လိုပ်ႈႁေႃႈယႃႉႁိူၼ်းၵူၼ်းဝၢၼ်ႈသွင်လင် ၼႆၼၼ်ႉ ၸွမ်းၵၼ်ၵႂႃႇယူႇၶႃႈၼေႃႈ။ ၸုမ်းပျီႇတူႉၸိတ်ႉၸုမ်းၼိုင်ႈ တီႈဝဵင်းလၢဝ်ႉၵၢႆႇ ၸႂ်ႉႁႅင်းသိုၵ်းၼပ်ႉပၢၵ်ႇ ၶဝ်ႈယႃႉႁိူၼ်းယေးၵူၼ်းဝၢၼ်ႈသွင်လင်။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 8 ပီ 2022 ယၢမ်းၵၢင်ၼႂ် 7 မူင်း ဢဵၼ်ႁႅင်းသိုၵ်းပၢၵ်ႇပၢႆ ၶဝ်ႈယႃႉႁိူၼ်းယေးၵူၼ်းဝၢၼ်ႈ တီႈပွၵ်ႉ 2 ၵၢတ်ႇ 9 ၼႂ်းၸႄႈဝဵင်းလၢဝ်ႉၵၢႆႇ ၼႃႈလိၼ်ၵုမ်းၵမ်တူဝ်ၵဝ်ႇ ၵူဝ်းၵၢင်ႉ MNDAA ဢၼ်သိုၵ်းမၢၼ်ႈပၼ်ဝႆႉ ၼႂ်းပိူင်ပိုင်းၸိုင်ႈမိူင်း 2008 ၸိုင်ႈတႆးပွတ်းႁွင်ႇ။ ၵူၼ်းပိုၼ်ႉတီႈလၢတ်ႈဝႃႈ ပဵၼ်ပျီႇတူႉၸိတ်ႉ ဢၼ်ဢူးၶိၼ်ႇမွင်ႇလုၼ်ႇ ဢွၼ်ႁူဝ်ၼၼ်ႉဝႃႈၼႆ။ ၵူၼ်းလၢဝ်ႉၵၢႆႇလၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်လၢတ်ႈမႃး မိူဝ်ႈဝၼ်းထီႉ 27 လိူၼ်ထူၼ်ႈ 8 ပီ 2022 ဝႃႈ ပိုၼ်ႉတီႈၼၼ်ႉ ၶဝ်တေသၢင်ႈလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႂ်ႇသုင် တေတႃႉၽွမ်ႉၽဵဝ်ႈယေးၼႆသေ ၼႂ်းၶၢဝ်းတၢင်း 3 ဝၼ်း ႁႂ်ႈၵူၼ်းဝၢၼ်ႈၶၢႆႉဢွၵ်ႇၼႆဢေႃႈ။ ထိုင်မႃးဝၼ်းထီႉ 29 ယၢမ်းၵၢင်ၼႂ် ၶဝ်ဢဝ်ႁဵၼ်းႁႅင်းသိုၵ်း မွၵ်ႈ 30 ပၢႆ ၵႃးထူၺ်လိၼ်လမ်းၼိုင်ႈ ၶဝ်ႈမႃးထႆထူၺ် လၢၵ်ႈၶူဝ်းၶွင်ႁိူၼ်းယေးၵူၼ်းဝၢၼ်ႈဢွၵ်ႇပႅတ်ႈ။ ၵမ်းၼႆႉ ၸဝ်ႈၶွင်ႁိူၼ်းဢွၼ်ၵၼ်ႁၢမ်ႈထိုင်မႃး။ ယၢမ်းဝၢႆးဝၼ်း ၶဝ်ဢဝ်ႁႅင်းသိုၵ်းၶဝ်မႃးထႅင်ႈပၢၵ်ႇပၢႆသေ ဢဝ်ၵႃးၵူၼ်းၶဝ်ယႃႉတွႆႇၵွႆပႅတ်ႈ ႁိူၼ်းယေးသွင်လင်တိတ်းၵၼ်ၼၼ်ႉဝႃႈၼႆ။ ႁိူၼ်းယေးသွင်လင်ဢၼ်တိတ်းၵၼ်ၼၼ်ႉ ပဵၼ်ႁၢၼ်ႉၶၢႆသႅင်ႇ ၶၢႆၶူဝ်းၵုၼ်ႇၶွင်ၵိၼ်ယမ်ႉ တင်းမူတ်းႁႃႈႁွင်ႈ။ ယဝ်ႉၵေႃႈ တၢင်းလင်ႁိူၼ်းၼၼ်ႉ ႁဵတ်းဝႆႉႁွင်ႈၶၢတ်ႈထႅင်ႈ မီးၵူၼ်းမႃးၶၢတ်ႈယူႇ မွၵ်ႈ 60 ၵေႃႉၼႆယဝ်ႉ။ ႁိူၼ်းယေးၵူၼ်းဝၢၼ်ႈသွင်လင်ၼၼ်ႉ ၸဝ်ႈၼိုင်ႈ တီႈလိၼ်ၵႂၢင်ႈ 14 ထတ်း ပေႇယၢဝ်း 70 ထတ်းပၢႆ။ ထႅင်ႈၸဝ်ႈၼိုင်ႈသမ်ႉ ၼႃႈၵႂၢင်ႈမီး 26 ထတ်း ယၢဝ်း 100 ထတ်းပၢႆဝႃႈၼႆ။ ပဵၼ်ပျီႇတူႉၸိတ်ႉ ဢၼ်ဢူးၶိၼ်ႇမွင်ႇလုၼ်ႇ ဢွၼ်ႁူဝ်ၼၼ်ႉဢေႃႈ။ ၶဝ်ၼႄၼႃႈတိူဝ်ႉဝႃႈ တေႁဵတ်းလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႂ်ႇသုင်ၼႆသေတႃႉ တီႈတႄႉမၼ်း ၶဝ်တေသၢင်ႈပၢင်တေႃႇလွင်း ႁူင်းႁႅမ်းၸိူဝ်းၼႆႉ တႃႇပၼ်ပိူၼ်ႈမႃးၶၢတ်ႈယူႇ ပိုတ်ႇပၢင်တေႃႇလွင်းၵူၺ်း။ တီႈလိၼ်ၼႆႉ ပဵၼ်တီႈၵၢင်ဝဵင်း ပဵၼ်တီႈလိၼ်ၶႅမ်ႉ တေမီးၵႃႈၶၼ် ၼပ်ႉႁူဝ်ႁဵင်သႅၼ်ပျႃး။ ယဝ်ႉၵေႃႈ တီႈလိၼ်ၼႆႉ မီးဝႂ်ပဵၼ်တၢင်းၵၢၼ်မူတ်း။ မိူဝ်ႈပီ 2016 ၼၼ်ႉ ပျီႇတူႉၸိတ်ႉၼႆႉ ဢမ်ႇလၢတ်ႈပွင်ႇသင် ပၼ်ၸဝ်ႈၶွင်တီႈလိၼ်သေ ဢဝ်ၸိုဝ်ႈၶဝ်ႁဵတ်းဝႂ်တီႈလိၼ်။ ၵူၼ်းလၢဝ်ႉၵၢႆႇ သိုပ်ႇလၢတ်ႈၼႄၼင်ႇၼႆ။ ယၢမ်းလဵဝ် ၸဝ်ႈၶွင်ႁိူၼ်းသွင်ၸဝ်ႈၼၼ်ႉတႄႉ လႆႈၶၢႆႉယူႇဝႆႉတီႈႁိူၼ်းပီႈၼွင်ႉၽႂ်မၼ်းဝႆႉ။ ယဝ်ႉၵေႃႈ ၵူၼ်းမႃးၶၢတ်ႈယူႇ မွၵ်ႈ 60 ၼၼ်ႉၵေႃႈ လႆႈၶၢႆႉဢွၵ်ႇပၼ်။ မိူဝ်ႈပီ 2014 ပီ 2015 ၼၼ်ႉ ပျီႇတူႉၸိတ်ႉၸုမ်းၼႆႉ မႃးႁွင်ႉၸဝ်ႈၶွင်ႁိူၼ်းယေး ၸိူဝ်းတီႈပွၵ်ႉ 2 ၼႆႉသေ လွၵ်ႇငိုတ်ႈ ဢုပ်ႇလၢတ်ႈ တုၵ်းယွၼ်းသိုဝ်ႉတီႈလိၼ်။ ၸဝ်ႈၶွင်ဢမ်ႇၽွမ်ႉ ၵူၺ်းၵႃႈ ၶဝ်တဵၵ်းၸႂ်ႉလူင်းလၢႆးမိုဝ်းသေ ပၼ်ငိုၼ်းၵႂႃႇၵေႃႉ 30,000 ယွၼ်ႇငိုၼ်းၶႄႇ ႁႂ်ႈၶၢႆႉဢွၵ်ႇပိုၼ်ႉတီႈ။ မိူဝ်ႈၽွင်းၼၼ်ႉ ၵူၼ်းဝၢၼ်ႈဢမ်ႇလိူဝ်လႆႈလႄႈ ၵႃႈလႆႈလူင်းလၢႆးမိုဝ်းသေ ႁပ်ႉငိုၼ်း။ ဝၢႆးၼၼ်ႉၵေႃႈ မီးပၼ်ႁႃမႃး ၶိူဝ်းၶိူဝ်းယႂ်ႇယႂ်ႇ ၸႂ်ႉၵူၼ်းဝၢၼ်ႈတီႈၼႂ်းပွၵ်ႉၼၼ်ႉ ၶၢႆႉဢွၵ်ႇယူႇတိၵ်းတိၵ်း တေႃႇပေႃးမႃးယႃႉထႆထူၺ်ၼႆႉၶႃႈယိူင်း။ ၵူၼ်းလၢဝ်ႉၵၢႆႇ လၢတ်ႈၼႄၼင်ႇၼႆ။ ဢၼ်ၸုမ်းပျီႇတူႉၸိတ်ႉ မၢႆဝႆႉႁိူၼ်းဢၼ်တေယႃႉမီးႁႃႈလင်၊ ယႃႉယဝ်ႉသွင်လင် ၵိုတ်းသၢမ်လင်တိတ်းၵၼ်။ တေဝႆႉၶၢဝ်းတၢင်းထႅင်ႈလိူၼ်ၼိုင်ႈ ႁႂ်ႈၸဝ်ႈၶွင်ႁိူၼ်းၶၢႆႉၵၼ် ႁႂ်ႈယဝ်ႉ။ ၵူၼ်းပိုၼ်ႉတီႈလၢတ်ႈလွင်ႈၼႆႉ။ ၽူႈတွႆႇႁွၵ်ႈၶတ်းၸႂ်တိတ်းတေႃႇၸုမ်းပျီႇတုၸိတ်ႉၼၼ်ႉတူၺ်းယူႇၵေႃႈ တိတ်းတေႃႇဢမ်ႇလႆႈ။ ဢူးၶိၼ်ႇမွင်ႇလူၼ်ႇၼႆႉ ယူႇတီႈပႃႇတီႇသၢင်ႇသီႈသေ ၶဝ်ႈၶႄႉပၢင်လိူၵ်ႈတင်ႈမိူဝ်ႈပီ 2020။ လိူဝ်ၼၼ်ႉ မၼ်းၸၢႆးၼႆႉ ပဵၼ်ပႃးၶွမ်ႇမတီႇပွင်ၵၢၼ်ၽၢႆႇၽွင်းငမ်းၼႃႈလိၼ်ၵူၼ်းမိူင်းဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းသိုၵ်းမၢၼ်ႈဢဝ်ၽႃႉၽၼ်းၶေႃးၵူၼ်းဝၢၼ်ႈတီႈၵေးသီး။ သိုဝ်ႇၶၢဝ်ႇမၸ်ႉၸိမ တႅမ်ႈမွၵ်ႇဝႃႈ တီႈၸႄႈဝဵင်းၵေးသီး ၵေႇသီႇ မိူင်းတႆးပွတ်းၸၢၼ်းၼၼ်ႉ ၵူၼ်းသိုၵ်းၾၢႆႇတပ်ႉသိုၵ်းမၢၼ်ႈသၢမ်ၵေႃႉ ဢဝ်ၽႃႉၽၼ်းသႂ်ႇၵူၼ်းဝၢၼ်ႈ တီႈဝၢၼ်ႈၼွင်ယူမ်း ဢိူင်ႇမိူင်းၼိမ် ၸႄႈဝဵင်းၵေးသီး တိူဝ်ႉမၢတ်ႇၸဵပ်းႁၢဝ်ႈႁႅင်းသေ လႆႈၶဝ်ႈယူတ်းယႃယူႇဝႆႉတီႈႁူင်းယႃလူင်ၵေးသီးၼႆယဝ်ႉ။ လွင်ႈတၢင်းမၼ်းၸိုင် ပူၼ်ႉမႃးမိူဝ်ႈဝၼ်းထီႉ 31 လိူၼ်ထူၼ်ႈ 8 ပီ 2022 ၼၼ်ႉ တပ်ႉသိုၵ်းမၢၼ်ႈဢဝ်ၵွင်ႈယိုဝ်းသႂ်ႇဝူဝ်းဢၼ်မႃးၵိၼ်ယိူဝ်ႇတီႈႁိမ်းတပ်ႉမၢၼ်ႈ ၶလယ 131 ၵွပ်ႈၼၼ် လုင်းသူၺ်ႇထုၼ်း ဢႃႇယု 47 ပီ ဢၼ်ပဵၼ်ၸဝ်ႈၶွင်ဝူဝ်းၼၼ်ႉ မႃးႁၢမ်ႈသီးၶဝ်။ ယၢမ်းၼင်ႇၼၼ် ၵူၼ်းသိုၵ်းမၢၼ်ႈသၢမ်ၵေႃႉ ဢွၵ်ႇမႃးၼႂ်းတပ်ႉသေ မႃးပေႃႉထုပ်ႉမၼ်းၸၢႆးယဝ်ႉ ပႆဢမ်ႇၵႃး ဢဝ်ၽႃႉၽၼ်းပၼ်ၶေႃးမၼ်းၼႆယဝ်ႉ။ ၵူၼ်းၵေးသီးၵေႃႉၼိုင်ႈလၢတ်ႈဝႃႈ ဝူဝ်းၵေႃႈဢမ်ႇလႆႈၶဝ်ႈၵႂႃႇၼႂ်းတပ်ႉၶဝ်လူး၊ လုင်းသူၺ်ႇထုၼ်းၵေႃႈ ၵႆႉမႃးပွႆႇဝူဝ်းမၼ်းၼႂ်းသူၼ်ၽၢႆႇၼႆႉၵူၺ်း၊ သမ်ႉဝႃႈဢဝ်ၵွင်ႈယိုဝ်းသႂ်ႇဝူဝ်းပိူၼ်ႈဝႃႈ။ လုင်းသူၺ်ႇထုၼ်းၵေႃႈ ၵႂႃႇလၢတ်ႈၶဝ်လီလီယူႇ၊ ၵူၼ်းသိုၵ်းမၢၼ်ႈသၢမ်ၵေႃႉ ဢွၵ်ႇမႃးပေႃႉႁႅမ်မၼ်း၊ ပေႃႉယဝ်ႉ ဢဝ်ၽႃႉၼႂ်းပႅမ်းမၼ်းၶိုၼ်း ၽၼ်းသႂ်ႇမၼ်း ၽၼ်းတီႈၶေႃးၵမ်းလဵဝ်ၶႃႈယဝ်ႉ၊ လႆႈယဵပ်ႉပဵၼ် 40 ၶဵမ်ၼႆယဝ်ႉ။ ဝၢႆးသေပဵၼ်ၵႂႃႇၸိူင်ႉၼၼ်ယဝ်ႉ ၽူႈမီးပုၼ်ႈၽွၼ်းတပ်ႉသိုၵ်းၶဝ် မႃးလၢတ်ႈတီႈၵူၼ်းႁိူၼ်းလုင်းသူၺ်ႇထုၼ်းၶဝ်ဝႃႈ လႆႈၺွပ်းဝႆႉလုၵ်ႈသိုၵ်းသၢမ်ၵေႃႉၼၼ်ႉသေ တေပၼ်တၢမ်ႇတၢင်းၽိတ်းၵႂႃႇဝႃႈၼႆသေတႃႉ ၸွင်ႇႁဵတ်းၸွမ်းတႄႉဢမ်ႇတႄႉၼႆတႄႉ ဢမ်ႇလႆႈႁူႉၸွမ်းၼႆယဝ်ႉ။ ဢေႃႈၶႃႈ ပေႃးထိုင်မႃးဝၼ်းထီႉ 15 လိူၼ်ထူၼ်ႈ 9 ပီ 2022 ၼႆႉ ၶူးသႅင်ၸိုၼ်ႈ ႁိုဝ် မေႃၵႂၢမ်းသၶႃႉ လူႉသဵင်ႈသုတ်းမုၼ်ၵႂႃႇ ၶွပ်ႈႁွတ်ႈထိုင်မႃး 11 ပီ။ ပေႃးထိုင်မႃးဝၼ်းၼၼ်ႉ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈသေ တေတၼ်းၶဝ်ႈၽၵ်းသင်ၶၸဝ်ႈ တီႈဝဵင်းၵဵင်းမႂ်ႇ။ ယၢမ်းတၢမ်းၶမ်ႈသမ်ႉ တေၸတ်းပၢင်ၶုၵ်းထူပ်းၵုင်ႇမုၼ် ၶူးသႅင်ၸိုၼ်ႈသၶႃႉသေဢမ်ႇၵႃး မၢႆတွင်းၵုင်ႇမုၼ်မၼ်းၸဝ်ႈသေ တေပိုတ်ႇၶူင်းၵၢၼ် ၵူၼ်းမိူင်းႁူမ်ႈသၢင်ႈၵမ်ႉထႅမ် သိုဝ်ႇၶၢဝ်ႇၵူၼ်းမိူင်း membership ၸုမ်းၶၢဝ်ႇၽူႈတွႆႇႁွၵ်ႈ ၶပ်ႉမၢႆႁူဝ်ယွႆႈ ၶႅၼ်းတေႃႈပိုတ်ႇတူၺ်းတီႈ Facebook TikTok YouTube ၸုမ်းၶၢဝ်ႇၽူႈတွႆႇႁွၵ်ႈလႆႈယူႇဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် တေပႆႇလႆႈတိုၵ်းတတ်း Subscribe ပၼ်ၶျွင်ႈသီလိူၼ်မူၼ်းႁဝ်း